မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇ တင်းပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 6 2020 ၶႃႈ။ ပီတႆးၶႃႈ 2114 ၼီႈ။ ဝၼ်းၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 4 မူင်း 36 ၼႃးထီးၶႃႈ။ မႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈ ၸၢႆးယွတ်ႈၼုမ်ႇၼႆႉ တေမီးသွင်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇႁႂ်ႈပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉ ၵဵဝ်ႇၵပ်းလူၺ်ႈလွင်ႈ မိူင်းထႆးၼႆႉၼေႃႈ တေယုၵ်ႉလိူၵ်ႈ ၶိူဝ်ႇၾိဝ်းၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ၶၢဝ်းယၢမ်း 11 မူင်းၵၢင်ၶိုၼ်းၼႆႉၼေႃႈ တေႃႇထိုင် 3 မူင်းၵၢင်ၼႂ်ၸဝ်ႉၼႆႉၼေႃႈ ၵူတ်းမၢႆမိူင်းထႆး ဢမ်ႇပၼ် ၵူၼ်းဝၢၼ်ႈၵူၼ်းမိူင်း ဢွၵ်ႇၼွၵ်ႈႁိူၼ်းၼေႃႈ ဢွၵ်ႇၼွၵ်ႈႁေႃႁိူၼ်းၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ တေယုၵ်ႉလိူၵ်ႈ ၵူတ်းမၢႆဢၼ်ၼႆႉယဝ်ႉၼႆႉၼေႃႈ ပီႈၼွင်ႉတႆးၶႃႈ။ တေၵႂႃႇလႂ် မႃးလႂ်ၵေႃႈလႆႈၼႆႉၼေႃႈ ဢမ်ႇတွင်ႈလႆႈၵူဝ်ယဝ်ႉၼႆႉၼေႃႈ။ ဢေႃႈၶႃႈ ၶၢဝ်ႇၶေႃႈထီႉသွင်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၽႅၼ်ႇလိၼ်ဝႆ တီႈမိူင်းပၼ်ႇၼႆႉၼေႃႈ ၸိုင်ႈတႆးပွတ်းၸၢၼ်းၶႃႈ။ ဢေႃႈၶႃႈ လႆႈမီးသွင်ႁူဝ်ၶေႃႈၶၢဝ်ႇ မႃးဢၢၼ်ႇႁႂ်ႈပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၵေႃႈ ပီႈၼွင်ႉတႆးၶႃႈၼႆႉၼေႃႈ ၵေႃႈမႃးၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ယဝ်ႉၵေႃႈ ၵူတ်းပၼ်ႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ၼႃႈ ပေႃးတေပဵၼ်ႁႅင်းၸႂ်ပၼ်ၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ႁႂ်ႈပေႃးလႆႈႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈၼမ်ၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ဢွၼ်တၢင်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ မိူင်းၸိုင်ႈထႆးၼႆႉၼေႃႈ ၵေႃႈဢွၵ်ႇလိၵ်ႈပိုၼ်ၽၢဝ်ႇၼႆႉၼေႃႈ ဝၼ်းမိူဝ်ႈၼႆႉ တေဢမ်ႇမီးၶိူဝ်ႇၾိဝ်း ၵူတ်းမၢႆၼႆႉၼေႃႈ မၢႆမီႈဢၼ်ႁၢမ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ဢွၵ်ႇၼွၵ်ႈႁေႃႁိူၼ်း တင်ႈတႄႇၶၢဝ်းယၢမ်း 11 မူင်းၵၢင်ၶိုၼ်းၼႆႉၼေႃႈ တေႃႇထိုင် 3 မူင်းၵၢင်ၼႂ်ၸဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၸႂ်ႉမႃးၶၢဝ်းယၢမ်း လၢႆလိူၼ်ယဝ်ႉမိူၼ်ၵၼ်ၶႃႈ။ မႃးထိုင်ဝၼ်းမိူဝ်ႈၼႆႉၼႆႉၵေႃႈ ဢမ်ႇမီးယဝ်ႉၼႆႉၼေႃႈ မူတ်းသဵင်ႈၵႂႃႇယဝ်ႉၼႆႉၼေႃႈ ပီႈၼွင်ႉတႆးၶႃႈ။ တေၵႂႃႇလႂ်မႃးလႂ်ၵေႃႈလႆႈၶႃႈ ဢမ်ႇတွင်ႈလူဝ်ႇၵူဝ်ယဝ်ႉၼႆႉၼေႃႈ။ ၶၢဝ်းယၢမ်းလႂ်ၵေႃႈလႆႈၼႆႉၼေႃႈ 24 ၼႃႇရီႇ 24 ၸူဝ်ႈမူင်းၼႆႉၼေႃႈ ပီႈၼွင်ႉတႆးၶႃႈ။ တေၵႂႃႇတေမႃးတၢင်းလႂ် ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၸႃႉၵႂႃႇၸိူဝ်းၼႆႉၵေႃႈ ဢမ်ႇလူဝ်ႇလႆႈၵူဝ်ယဝ်ႉၶႃႈ။ ႁဝ်းၶႃႈတေဢွၵ်ႇႁိူၼ်း ၶၢဝ်းယၢမ်းလႂ် ဢမ်ႇဝႃႈၵၢင်ဝၼ်း ဢမ်ႇဝႃႈၵၢင်ၶိုၼ်းၼႆႉၼေႃႈ ႁဝ်းၶႃႈၵေႃႈ ဢမ်ႇလႆႈၵူဝ်ယဝ်ႉၶႃႈ။ ဝၼ်းမိူဝ်ႈၼႆႉၼေႃႈ ၵွပ်ႈဝႃႈမိူင်းထႆးပိူၼ်ႈ ယုၵ်ႉလိူၵ်ႈ ၵူတ်းမၢႆဢၼ်ၼႆႉယဝ်ႉၼႆႉၼေႃႈ ၵူတ်းမၢႆၸိုဝ်ႈႁွင်ႉဝႃႈ ၶိူဝ်ႇၾိဝ်းၼႆႉၼေႃႈ ဢမ်ႇပၼ် ၵူၼ်းဝၢၼ်ႈၵူၼ်းမိူင်း ဢွၵ်ႇၼွၵ်ႈႁေႃႁိူၼ်းၼႆႉၼေႃႈ ၶၢဝ်းယၢမ်းၵၢင်ၶိုၼ်းၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၵူတ်းမၢႆတူဝ်ၼႆႉ ဢမ်ႇမီးယဝ်ႉၶႃႈ ပိူၼ်ႈယုၵ်ႉလိူၵ်ႈယဝ်ႉၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉထႆး ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈတေၵႂႃႇမႃးငၢႆႈလူမ်ၸႂ်ၵၼ် ၵူႈၵေႃႉၵူႈၵူၼ်း ဝူၼ်ႉဝႃႈတေမီးတၢင်းသိူဝ်းၸႂ်ၵၼ် ၼမ်ၶိုၼ်ႈမႃးလိူဝ်သေၵဝ်ႇၼႆႉၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼႆၶႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ တိုၵ်ႉမီးယူႇတီႈၼႂ်းမိူင်းၸိုင်ႈထႆးၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇမိူင်းၸိုင်ႈတႆးၵေႃႈမီးၼႆႉၼေႃႈ။ ဢၼ်ၼႆႉၵေႃႈ တေၶႂ်ႈၶဝ်ႈမႃးၼႂ်းမိူင်းၸိုင်ႈထႆးယဝ်ႉမိူၼ်ၵၼ်ၼႆႉၼေႃႈ။ ဢွၼ်ၵၼ်မိူဝ်းႁေႃမိူဝ်းႁိူၼ်းၼႆႉၼေႃႈ တင်ႈတႄႇၶူဝ်ႇဝိတ်ႉ 19 တိုၵ်ႉၶဝ်ႈမႃးယူႇမိူင်းထႆးမႂ်ႇမႂ်ႇၼႆႉၼေႃႈ။ ယၢမ်းမိူဝ်ႈလဵဝ် ၶူဝ်ႇဝိတ်ႉ 19 ၼႆႉၵေႃႈ ဢမ်ႇပေႃးႁၢဝ်ႈႁႅင်း လႄႈ ဢမ်ႇပေႃးလီၵူဝ်ယဝ်ႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဝူၼ်ႉဝႃႈ တေၶႂ်ႈၶိုၼ်းပွၵ်ႈမႃး တီႈၼႂ်းမိူင်းၸိုင်ႈထႆးယဝ်ႉမိူၼ်ၵၼ်ၼႆႉၼေႃႈ။ ၵူၺ်းၵႃႈ ႁၢၼ်ႉတေႃႇၽိုင်ဝၼ်းမိူဝ်ႈလဵဝ်ၼႆႉၵေႃႈ လၢၼ်ႉဢမ်ႇပႆႇပိုတ်ႇပၼ်ၶႃႈ၊ ၶဝ်ႈမႃးဢမ်ႇပႆႇလႆႈၼႆႉၼေႃႈ၊ ဢွၵ်ႇမိူဝ်းလႆႈ ဢွၵ်ႇလႆႈ ၶဝ်ႈဢမ်ႇလႆႈၼႆႉၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢမ်ႇဝႃႈ ပီႈၼွင်ႉတႆးႁဝ်းၵူၺ်းၼႆႉၼေႃႈ ပီႈၼွင်ႉ ၵူႈၸၢဝ်းၶိူဝ်းလႄႈ ၸၢဝ်းလုၵ်ႈၼႆႉၵေႃႈ ဢမ်ႇပႆႇၶဝ်ႈမႃးလႆႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၵွပ်ႈဝႃႈ တၢင်းမိူင်းၸိုင်ႈထႆးၼႆႉၵေႃႈ တိုၵ်ႉၸႂ်ႉတိုဝ်းၵူတ်းမၢႆဝႆႉၼႆႉၼေႃႈ ဢမ်ႇပၼ်ၵူၼ်းၼွၵ်ႈမိူင်း ၶဝ်ႈမႃးၼႂ်းမိူင်းၶဝ်ၶႃႈ။ ဢၼ်ၼႆႉၶႃႈ ဢွၵ်ႇလႆႈ ၶဝ်ႈဢမ်ႇလႆႈၼႆႉၼေႃႈ။ ပေႃးၶႂ်ႈမိူဝ်းပွၵ်ႈမိူဝ်းတၢင်းႁေႃႁိူၼ်းၼႆႉၵေႃႈ လႆႈယူႇၶႃႈ။ ၵူၺ်းၵႃႈ တေၶႂ်ႈၶဝ်ႈမႃးၼႂ်းမိူင်းၸိုင်ႈထႆး ဢၼ်ၼႆႉၵိၼ်းၸႂ်ဝႆႉၶႃႈ ဢမ်ႇပႆႇလႆႈၶႃႈ ဝၼ်းမိူဝ်ႈလဵဝ်ၼႆႉၼေႃႈ။ ၼႆႉၵေႃႈ ပွင်ႇထိုင်ပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ ၼႂ်းမိူင်းၸိုင်ႈတႆး ၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵမ်ႈၽွင်ႈၵေႃႈ တေလႆႈႁၼ်ဝႃႈ မိူဝ်းႁဵတ်းသူၼ်ႁဵတ်းၼႃး ၸိူဝ်းၼႆႉၵေႃႈမီးၶႃႈ။ ၵွပ်ႈဝႃႈ ဢမ်ႇပႆႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ ဢမ်ႇပႆႇလႆႈၶဝ်ႈမႃးၼႂ်းမိူင်းၸိုင်ႈထႆးၼႆႉၵေႃႈ ႁဵတ်းၵၢၼ်ဝႆႉၼႂ်းမိူင်းၸိုင်ႈတႆးၵွၼ်ႇၼႆႉၼေႃႈ။ ၵွပ်ႈဝႃႈ ဢၼ်ၵိၼ်ၼႆႉ လူဝ်ႇၵိၼ်ယူႇၵူႈဝၼ်းၼႆႉၼေႃႈ ႁဵတ်းၵေႃႈလူဝ်ႇလႆႈႁဵတ်းၵူႈဝၼ်းမိူၼ်ၵၼ်ၶႃႈ။ ဢမ်ႇဝႃႈယူႇၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ သင်ဝႃႈႁဝ်းၶႃႈ ၵႆႉႁဵတ်းၵၢၼ်ႁဵတ်းငၢၼ်း ၵေႃႈပဵၼ်သထေးၵူၼ်းမီးလႆႈမိူၼ်ၵၼ်ႁႃႉ။ မိူဝ်ႈၵွၼ်ႇပူၼ်ႉမႃး မိူဝ်ႈပၢၼ်ၵွၼ်ႇပူႇမွၼ်ႇၼၢႆးယႃႈႁဝ်းၶႃႈ ပူၼ်ႉမႃးၼၼ်ႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢမ်ႇလႆႈၶဝ်ႈမႃးႁဵတ်းၵၢၼ်ၼႂ်းမိူင်းၸိုင်ႈထႆး မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈပဵၼ်သထေးၵူၼ်းမီး ၵေႃႈမီးဝႆႉယူႇတင်းၼမ်ၼႆႉၼေႃႈ။ မီးဝၼ်းမိူဝ်ႈၼႆႉၵူၺ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ပူၼ်ႉဝႃႈမိူင်းထႆး ပဵၼ်မိူင်းငိုၼ်းမိူင်းၶမ်း မိူင်းၼိပ်ႉပၢၼ်ႇၼႆႉၼေႃႈ ပဵၼ်ဝႆႉၸိူင်ႉၼႆႁႃႉ။ မိူဝ်ႈၵွၼ်ႇပူၼ်ႉမႃး ပီႈၼွင်ႉတႆးႁဝ်းၶႃႈ ဝူၼ်ႉဝႃႈပဵၼ်ၸိူင်ႉၼၼ်ၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝႆႉၸိူင်ႉၼၼ်ယူႇႁႃႉၼႆႉၼေႃႈ။ ၶႃႈၸၢႆးယုၼ်ႉၼုမ်ႇတႆး ပူၼ်ႉဝႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ယဝ်ႉၼႆႉႁႃႉၼေႃႈ။ ၵႃႈဝတ်းၵႃႈဝႂ်ၼႆႉၵေႃႈ ၵႃႈမႃးတႄႉတႄႉႁႃႉ။ ယဝ်ႉၵေႃႈ လွင်ႈၵၢၼ်လွင်ႈငၢၼ်း ဢမ်ႇပေႃးၶႂ်ႈမီးၼႆႉၼေႃႈ။ ႁႃၵၢၼ်ႁႃငၢၼ်းၵေႃႈယၢပ်ႇႁႃႉ ဝၼ်းမိူဝ်ႈၼႆႉၼႆႉၼေႃႈ။ ၵၢၼ်တႄႉၵေႃႈမီးယူႇၼႆႉၼေႃႈ သင်ဝႃႈႁဝ်းၶႃႈ ဢမ်ႇလိူၵ်ႈလႄႈ ဢမ်ႇပေႃးလိူၵ်ႈၵၢၼ်လိူၵ်ႈငၢၼ်းၼႆႉၼေႃႈ။ သင်ဝႃႈႁဝ်းၶႃႈ လိူၵ်ႈၵၢၼ်လိူၵ်ႈငၢၼ်း ယၢမ်ႈႁဵတ်းၵၢၼ်ႁဵတ်းငၢၼ်း တီႈႁဝ်းၶႃႈယၢမ်ႈႁဵတ်းၼႆႉၼေႃႈ ၸိူဝ်းၼႆႉတႄႉၵေႃႈ တေၵိၼ်ၸႂ်ဝႆႉႁႃႉ။ မိူၼ်ၼင်ႇဝႃႈ ၵၢၼ်လူင်းႁႅမ်း သင်ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈ ဝၼ်းမိူဝ်ႈလဵဝ်ၼႆႉၵေႃႈ တေႁၼ်ဝႃႈ ဢမ်ႇပႆႇမီးၶႃႈ။ တေမီးၵၢၼ်ၵေႃႇသၢင်ႈၵေႃႈလီ ၵၢၼ်ထမ်းၶႂၢမ်းသဢၢတ်ႇ ၸႃႉၵႂႃႇၸိူဝ်းၼႆႉတႄႉၵေႃႈ မီးယူႇၼႆႉၼေႃႈ။ ၵေႃႈဝႃႈ မၼ်းပဵၼ်ၵၢၼ်တီႈဢၼ် ၵိုတ်းလိုဝ်ႈၵိုတ်းယင်ႉဢမ်ႇလႆႈၼႆႉၼေႃႈ။ ဢမ်ႇဝႃႈတေပဵၼ်ယေႃးၵႃႇမႃး ၸိူဝ်းၼႆႉၵေႃႈ တေလႆႈႁဵတ်းယူႇၶႃႈ။ ၵၢၼ်ၸိူဝ်းၼႆႉ ၵေႃႇသၢင်ႈၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈဝႃႈပဵၼ်ၵၢၼ်တီႈဢၼ် လူဝ်ႇႁဵတ်းယူႇၵူႈဝၼ်းၵူႈဝၼ်းၼႆႉၼေႃႈ။ ဢၼ်ၼႆႉၵေႃႈ ပေႃးၶႂ်ႈႁဵတ်းၵၢၼ်ၸိူဝ်းၼႆႉတႄႉ ဢမ်ႇယၢပ်ႇႁႃႉ။ ႁႃလႆႈငၢႆႈငၢႆႈၵူၺ်းၼႆႉၼေႃႈ။ ၵၢၼ်ထမ်းၶႂၢမ်းသဢၢတ်ႇၵေႃႈလီ ၵၢၼ်ၵေႃႇသၢင်ႈၵေႃႈလီၼေႃႈ ၵၢၼ်ၸိူဝ်းၼႆႉၵေႃႈ မီးဝႆႉတင်းၼမ်ႁႃႉ။ ဢၼ်ၼႆႉတႄႉ ဢမ်ႇယၢပ်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ တီႈမႃးပၼ်ႁႅင်းၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ မီးတၢင်းသိူဝ်းၸႂ်ၵၼ် ၵူႈၵေႃႉၵူႈၵူၼ်းၼႆႉၼေႃႈ။ တေၵႂႃႇလႂ်မႃးလႂ် တေၵႂႃႇလႄႇၵၢင်ၶိုၼ်းၵေႃႈလႆႈယဝ်ႉၼႆႉၼေႃႈ။ ႁဝ်းၶႃႈ ဢမ်ႇလူဝ်ႇလႆႈၵူဝ် မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးယဝ်ႉၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈဝႃႈ ပိူၼ်ႈယုၵ်ႉလိူၵ်ႈ ၵူတ်းမၢႆ ၸိုဝ်ႈႁွင်ႉဝႃႈ ၶိူဝ်းၽိဝ်း ယဝ်ႉယႃႇ ၶႄႇၶႃႇလီငၢမ်းယဝ်ႉၼႆႉၼေႃႈ ၵေႃႈဢမ်ႇမီးယဝ်ႉၶႃႈ ပီႈၼွင်ႉတႆးႁဝ်းၶႃႈ။ တေႃႈၶၢဝ်းယၢမ်း ၵၢင်ၶမ်ႈၵၢင်ၶိုၼ်း ၵႂႃႇလႄႇတႆးၵေႃႉတႆးသေႇ ၵႂႃႇလႄႇပီႈလႄႇၼွင်ႉ ၵႂႃႇလႄႇသၢဝ် ၸဝ်ႈၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈလႆႈၶႃႈ။ ဢမ်ႇၼၼ် တေၶႂ်ႈၵႂႃႇႁဵတ်းၵၢၼ်ႁဵတ်းငၢၼ်း ၵေႃႈလႆႈမိူၼ်ၵၼ်ၼႆႉၼေႃႈ။ ဢမ်ႇလူဝ်ႇလႆႈၵူဝ် လႆႈႁႄႉသင်ယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇပၼ်ၼႆ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်ဝႆ တီႈ ၽႅၼ်ႇလိၼ်ဝႆ ႁိုဝ်ဝႃႈ ဢိင်ႇသၼ်ႇၼႆႉၼေႃႈ။ ၵႂၢမ်းထႆးပိူၼ်ႈႁွင်ႉဝႃႈ ၽႅၼ်ႇလိၼ်ဝႆၼႆႉၼေႃႈ။ မိူင်းတႆးႁဝ်းသမ်ႉႁွင်ႉဝႃႈ ဢိင်ႇသၼ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်းယုမ်ႇယမ်ၼႆႉၼေႃႈ မိူင်းၽႂ်ဝၢၼ်ႈၽႂ်မိူင်းမၼ်းၼႆႉၼေႃႈ။ မိူင်းထႆးပိူၼ်ႈႁွင်ႉဝႃႈ ၽႅၼ်ႇလိၼ်ဝႆၶႃႈ။ မိူင်းၸိုင်ႈတႆးႁဝ်းသမ်ႉ ဢွၼ်ၵၼ်ႁွင်ႉဝႃႈ ဢိင်ႇသၼ်ႇၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 6 2020 ၶႃႈ၊ လိူၼ် 7 လွင်ႈ 10 ၶမ်ႈၼႆႉၼေႃႈ၊ ပီတႆး 2114 ၼီႈ ယၢမ်းၵၢင်ၼႂ် ၸဝ်ႉ 8 မူင်း 19 မိၼိတ်ႉ ထိုင် 18 ထိုင် 19 မိၼိတ်ႉ ၼႆႉၼေႃႈ။ ၽႅၼ်ႇလိၼ်ဝႆ ဢိင်ႇသၼ်ႇ တီႈမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း ၼႆႉၼေႃႈ။ ၸွမ်းၼင်ႇႁွင်ႈၵၢၼ် ၽိုင်ႈၾႃႉလႃႇသီႇ ၼႆႉၼေႃႈ မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉၼၼ်ႉၼႃႇ ၽႅၼ်ႇလိၼ်ဝႆ တီႈမိူင်းပၼ်ႇ ႁႅင်းသၼ်ႇ ၸၼ်ႉဢူၼ်ႈဢွၼ်ႇ 3.8 ရိၵ်ႉတိူဝ်ႇ ၼႆႉၼေႃႈ။ တၢင်းလိုၵ်ႉလူင်းတႂ်ႈလိၼ်ၼႃႇ 10 ၵီႇလူဝ်ႇမီႇတိူဝ်ႇ ၼႆႉၼေႃႈ။ ၽၢႆႇတၢင်းၸဵင်ႇၸၢၼ်းဝၼ်းတူၵ်း မိူင်းပၼ်ႇ ယၢၼ်ၵၼ် တင်းဝဵင်းမွၵ်ႇ 6 လၵ်း ဝႃႈၼႆယူႇ။ လိူဝ်သေၼၼ်ႉ ၼႂ်းၶၢဝ်းတၢင်း 2 ဝၼ်း ၽႅၼ်ႇလိၼ်ဝႆ ၵႂႃႇသီႇတီႈ ၼႂ်းမိူင်းႁူမ်ႈတုမ် ႁူမ်ႈပႃးတင်းမိူင်းပၼ်ႇ ၼႆယဝ်ႉ ၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 14 လိူၼ်ထူၼ်ႈ 6 2020 ၶႃႈ၊ လိူၼ် 7 လွင်ႈ 9 ၶမ်ႈ ၼႆႉၼေႃႈ၊ ပီတႆး 2114 ၼီႈ ၶၢဝ်းယၢမ်းၵၢင်ဝၼ်းတဵင်ႈ 12 မူင်း ၵမ်းၼိုင်ႈ ၼႆႉၼေႃႈ။ 5 မူင်း 30 မိၼိတ်ႉ ၼၼ်ႉၼႃႇ ၽႅၼ်ႇလိၼ်ဝႆ ႁႅင်းသၼ်ႇဝႆႉ ၸၼ်ႉၵၢင် 5 ရိၵ်ႉတိူဝ်ႇ တၢင်းလိုၵ်ႉလူင်းတႂ်ႈလိၼ် 3.8 ၵီႇလူဝ်ႇမီႇတိူဝ်ႇ ၽၢႆႇတၢင်းၸဵင်ႇႁွင်ႇဝၼ်းတူၵ်း ဝဵင်းၵလေး ၼႆႉၼေႃႈ တိူင်းၸႄႈဝဵင်းၵႅင်း ယၢၼ်ၵႆၵၼ်တင်းဝဵင်းမွၵ်ႈ 12 လၵ်း ၸိူဝ်းၼႆႉ။ မိူဝ်ႈယၢမ်းၵၢင်ၼႂ်ၸဝ်ႉ 9 မူင်းထိုင် 47 မိၼိတ်ႉ ၶၢဝ်းတၢင်းထိုင် 40 မိၼိတ်ႉ 40 မိၼိတ်ႉၼၼ်ႉ ၼႆႉၼေႃႈ ၽႅၼ်ႇလိၼ်ဝႆ ဢိင်ႇသၼ်ႇ ႁႅင်းသၼ်ႇဝႆႉ ၸၼ်ႉဢွၼ်ႇဢွၼ်ႇၼႃႇ 3.5 လိၵ်ႉတိူဝ်ႇ တၢင်းလိုၵ်ႉလူင်းတႂ်ႈလိၼ် မွၵ်ႈ 7 ၵီႇလူဝ်ႇမီႇတိူဝ်ႇ ၽၢႆႇတၢင်းၸဵင်ႇၸၢၼ်းဝၼ်းဢွၵ်ႇ ဝဵင်းတပဵၵ်ႉၵိၼ်း တိူင်းမၼ်းတလေး ယၢၼ်ၵႆတင်းဝဵင်း မွၵ်ႈ 5 လၵ်းၼႆယဝ်ႉ။ မိူဝ်ႈယၢမ်းၵၢင်ၼႂ်ၸဝ်ႉ 9 မူင်းထိုင် 9 မူင်း 43 မိၼိတ်ႉၼၼ်ႉၼႃႇ ၽႅၼ်ႇလိၼ်ဝႆ ဢိင်ႁႅင်းသၼ်ႇဝႆ ၸၼ်ႉဢွၼ်ႇဢွၼ်ႇ 4.5 လိၵ်ႉတိူဝ်ႇ တၢင်းလိုၵ်ႉလူင်းတႂ်ႈလိၼ်ၼႃႇ 21 ၵီႇလူဝ်ႇမီႇတိူဝ်ႇ ၽၢႆႇတၢင်းၸဵင်ႇၸၢၼ်းဝၼ်းတူၵ်း ဝဵင်းသုမ်ႇပလႃႇပုမ်ႇၼႆႉၼေႃႈ မိူင်းၶၢင် ယၢၼ်ၵႆတင်းဝဵင်း မွၵ်ႈ 21 လၵ်း မိူၼ်ၵၼ် ဝႃႈၼႆဢႃႈ။ ၼႂ်းလိူၼ်ထူၼ်ႈ 6 2020 ၼႆႉၵူၺ်းဢႃႈ ၽႅၼ်ႇလိၼ်ဝႆ တီႈၼႂ်းမိူင်းတႆး မိူၼ်ၼင်ႇ လၢင်းၶိူဝ်း မွၵ်ႇမႆႇ လဝ်ႉၵႆႇ လႄႈ မူႇၸေႊ မိူၼ်ၵၼ်ၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်ဝႆၼႆႉၼႃႇ ၼႂ်းမိူင်းႁူမ်ႈတုမ် မိူင်းမၢၼ်ႈ လႄႈ မိူင်းသၼ်လွႆၸိုင်ႈတႆးၶႃႈ ၸဝ်ႈၵႂႃႇၸိူဝ်းၼႆႉၼႆႉၼေႃႈ။ ၽႅၼ်ႇလိၼ်ဝႆ သီႇပွၵ်ႈသီႇၵမ်းၼႆႉၼေႃႈ ၼႂ်းလိူၼ်ထူၼ်ႈ 6 ၼႆႉၵူၺ်းၼႆႉၼေႃႈ။ ဢေႃႈၶႃႈ ၽႅၼ်ႇလိၼ်ဝႆ ႁၢဝ်ႈႁႅင်းယူႇၶႃႈႁႃႉၼႆႉၼေႃႈ ၵေႃႈ ပမၢၼ်း 3.4 ၸုတ်ႇၼႆႉၼေႃႈ ၼႆႉၵေႃႈ ဢမ်ႇဝႃႈႁၢဝ်ႈႁႅင်းၶႃႈ။ သင်ဝႃႈႁႅင်းၼႆ သမ်ႉမွၵ်ႈၵႃႈႁိုဝ်ၼႆႉၼေႃႈ ၵေႃႈ မွၵ်ႈ 7 8 9 ၼႆႉၼေႃႈ။ ဢေႃႈၶႃႈ ပေႃးမွၵ်ႈၸိူဝ်းၼၼ်ႉတႄႉ တေႁဵတ်းႁႂ်ႈ လွႆၵူၼ်ႇလွႆပင်းၼႆႉၼေႃႈ ဢမ်ႇၼၼ် ႁိူၼ်းယေး တေၸၢင်ႈလူႉၵွႆၼႆႉၼေႃႈ။ သင်ဝႃႈမွၵ်ႈ 8 9 ၶိုၼ်ႈၵႂႃႇၼႆႉၼေႃႈ ဢၼ်ၼႆႉၵေႃႈ ဢမ်ႇထိုင်ႁႃႉ ၵေႃႈ 3.5 4 ၸုတ်ႇ ၸိူဝ်းၼႆႉၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ ၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ၼႆႉလႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ၽႅၼ်ႇလိၼ်ဝႆတီႈ ၸႄႈဝဵင်းမိူင်းပၼ်ႇၼႆႉၼေႃႈ ၸႄႈတွၼ်ႈလၢင်းၶိူဝ်းၼႆႉၼေႃႈ။ ဢေႃႈၶႃႈ မိူင်းပၼ်ႇလၢင်းၶိူဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်ဝႆၼႆႉၼေႃႈ တီႈမိူင်းပၼ်ႇၼႆႉၼေႃႈ ၸိုင်ႈတႆးပွတ်းၸၢၼ်းၼႆႉၼေႃႈ။ ဢေႃႈၶႃႈ ၽႅၼ်ႇလိၼ်ဝႆၼႆႉၵေႃႈ လီၵူဝ်ယူႇၶႃႈ ၼႆႉၵေႃႈ လီၵူဝ်ယူႇၶႃႈ။ သင်ဝႃႈမၼ်းဝႆႁႅင်းၼႆႉ မွၵ်ႈ 8 ရိၵ်ႉတိူဝ်ႇ 9 ရိၵ်ႉတိူဝ်ႇ ၶိုၼ်ႈၵႂႃႇၼႆႉၼေႃႈ။ ဢၼ်ၼႆႉၵေႃႈ တေလီၵူဝ်မိူၼ်ၵၼ်ၶႃႈ။ ၵႂၢမ်းတႆးႁဝ်းၶႃႈ ယုမ်ႇယမ်ဝႆႉဝႃႈၼႆႉၼေႃႈ သင်ဝႃႈႁဝ်းၶႃႈ လႆႈလူမ်ႉၵႂႃႇ မိူဝ်ႈၽွင်းၽႅၼ်ႇလိၼ်ဝႆၼၼ်ႉၼႆႉၼေႃႈ ၵေႃႈ တေဢမ်ႇပေႃးၶႂ်ႈလီ ၵေႃႈ မၢင်ၵူၼ်း ဝႃႈဝႆႉၸိူင်ႉၼၼ်ၶႃႈ။ ဢေႃႈၶႃႈ မိူင်းၸိုင်ႈထႆးတႄႉ တေဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇႁူႉၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၼေႃႈ ၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ယႃႇလိုမ်းႁႃမႃးၵူတ်းတိတ်းတၢမ်းၵၼ်ၼမ်ၼမ်ၼႆႉၼေႃႈ။ ယဝ်ႉၵေႃႈ ၵူတ်းႁိင်ႇပၼ်ထႅင်ႈၵမ်းၼိုင်ႈၶႃႈ။ ၼႆႉၵေႃႈ ပဵၼ်ဢၼ်ဝႃႈ ပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉယႃႇ ၶႄႇၶႄႇလီငၢမ်းယဝ်ႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ မိူဝ်ႈၶႃႈလႆႈတၢင်ႇဝီႇတီႇဢူဝ်ႇ လူင်းၼႂ်းယူႇထုပ်ႉ ၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ လႄႈ တၢင်းဝၼ်းမိူဝ်ႈၼႆႉၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။